ၶၢဝ်ႇ သိုၵ်းမၢၼ်ႈဢမ်ႇပၼ်ၽူႈလူင်ႉလႅၼ်မိူင်းထႆႇဝၢၼ်ႇ ၶဝ်ႈၸွႆႈထႅမ်ၵူၼ်းမိူင်း ဝႃႈၼႆၶႃႈ။ မႂ်ႇသုင်ထိုင်ပီႈၼွင်ႉႁဝ်းၶဝ် ၸိူဝ်းမႃးႁပ်ႉထွမ်ႇငိၼ်းပၼ်ႁႅင်းၶၢဝ်ႇငၢဝ်း ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇၼႂ်းဝၼ်းထီႉ 1 ဝၼ်း 4 လိူၼ် ပီ 2025 ၼႆၶႃႈ။ ဢေႃႈၶႃႈ ၼႂ်းတီႈၼႂ်းတွၼ်ႈၼႆႉၵေႃႈ ၶႃႈဢဝ်တင်းၶၢဝ်ႇငၢဝ်း သိုၵ်းမၢၼ်ႈဢမ်ႇပၼ်ၽူႈလူင်ႉလႅၼ်မိူင်းထႆႇဝၢၼ်ႇ ၶဝ်ႈၸွႆႈထႅမ်ၵူၼ်းမိူင်း ဝႃႈၼႆၶႃႈ။ ၽွင်းၵူၼ်းမိူင်းႁူမ်ႈတုမ်ထူပ်းၽေးၽႅၼ်ႇလိၼ်ဝႆ ဢိင်ႇသၼ်ႇ ယူႇပတ်းပိုၼ်ႉၸိုင်ႈမိူင်းၼႆႉ လူင်ပွင်ၸိုင်ႈမိူင်းထႆႇဝၢၼ်ႇ ႁၢင်ႈႁႅၼ်းၶိူင်ႈၸႂ်ႉတိုဝ်းလႄႈ ၵူၼ်းၵတ်ႉလႅၼ်ႇ ၽၢႆႇၸွႆႈထႅမ်ၽေးၽႅၼ်ႇလိၼ်ဝႆ သူင်ႇၸူးမိူင်းမၢၼ်ႈ တႃႇၸွႆႈထႅမ်ၵူၼ်းမိူင်းၸိူဝ်းထူပ်းၽေးၽႅၼ်ႇလိၼ်ဝႆ။ ၽၢႆႇသိုၵ်းမၢၼ်ႈႁၢမ်ႈတပ်ႉဢမ်ႇပၼ်ၶဝ်ႈမိူင်းလႄႈ ၸုမ်းၸွႆႈထႅမ်လႆႈထွႆပွၵ်ႈမိူဝ်းၶိုၼ်း ဝႃႈၼႆ။ မိူဝ်ႈဝၼ်းထီႉ 31 ဝၼ်း 3 လိူၼ် ပီ 2025 ႁွင်ႈၵၢၼ်ၶၢဝ်ႇမိူင်းထႆႇဝၢၼ်ႇ ဢွၵ်ႇဝႆႉဝႃႈ ၽွင်းလူင်ၽၢႆႇၼႂ်းမိူင်း လူင်ပွင်ၸိုင်ႈမိူင်းထႆႇဝၢၼ်ႇ ၶိုၼ်းႁုပ်ႈယိုတ်းလွင်ႈ တေၵႂႃႇၸွႆႈထႅမ်ၵူၼ်းမိူင်းမၢၼ်ႈ ၸိူဝ်းႁူပ်ႉၺႃးၽေးၽႅၼ်ႇလိၼ်ဝႆဢိင်ႇသၼ်ႇ ယွၼ်ႉၸဝ်ႈၼႃႈတီႈၽၢႆႇသိုၵ်းမၢၼ်ႈဢမ်ႇပၼ်ၶဝ်ႈမိူင်းသေ ၵူတ်ႇထတ်းၸႅတ်ႈထၢမ်ႁၢဝ်ႈႁႅင်း ဝႃႈၼႆၶႃႈ။ ၽွင်းလူင်ၽၢႆႇၼႂ်းမိူင်း လူင်ပွင်ၸိုင်ႈမိူင်းထႆႇဝၢၼ်ႇ လၢတ်ႈဝႃႈ ၽၢႆႇသိုၵ်းမၢၼ်ႈဢမ်ႇႁပ်ႉဢဝ်ပုၼ်ႈၽွၼ်းလွင်ႈႁူမ်ႇလူမ်ႈ တႃႇၽူႈလူင်ႉလႅၼ်ႁဝ်း ၸိူဝ်းတေၵႂႃႇၸွႆႈထႅမ်ၼႂ်းမိူင်းၶဝ်ၼၼ်ႉလႆႈၼႆလႄႈ ၸင်ႇလႆႈၵိုတ်းၵၢၼ်သူင်ႇၵူၼ်းသူင်ႇၶိူင်ႈၶူဝ်းၸွႆႈထႅမ် ဝႃႈၼႆ။ ယွၼ်ႉၼၼ် ၸင်ႇလႆႈယႃႉပႅတ်ႈၽႅၼ်ၵၢၼ်ၶၢဝ်းတၢင်း တႃႇၶဝ်ႈမႃးၸွႆႈထႅမ်ၵူၼ်းမိူင်းမၢၼ်ႈသေ ႁႂ်ႈၽူႈလူင်ႉလႅၼ်မိူင်းထႆႇဝၢၼ်ႇ ၸိူဝ်းႁၢင်ႈႁႅၼ်းတူဝ်ႈတၼ်းဝႆႉၼၼ်ႉ ပွၵ်ႈႁဵတ်းၵၢၼ်ၶိုၼ်း ၼႂ်းၼႃႈၵၢၼ်ၽႂ်မၼ်း ၸွမ်းၼင်ႇႁဵတ်းဝႆႉယူႇၼၼ်ႉ ဝႃႈၼႆၶႃႈ။ လႆႈႁူႉဝႃႈ ၽၢႆႇလူင်ပွင်ၸိုင်ႈမိူင်းထႆႇဝၢၼ်ႇ ႁၢင်ႈႁႅၼ်းဝႆႉ တႃႇတေမႃးၸွႆႈထႅမ်ၵူၼ်းထူပ်းၽေးၽႅၼ်ႇလိၼ်ဝႆ တႃႇ 126 ၵေႃႉ။ ၼႂ်းၼၼ်ႉ ပႃးမေႃယႃလူင်ႁူၵ်းၵေႃႉ၊ မေႃယႃဢွၼ်ႇၸဵတ်းၵေႃႉ၊ မေႃယႃတူဝ်သတ်းသွင်ၵေႃႉ၊ မႃဢၼ်မေႃသုတ်ႇၼူမ်တွင်းဢၢႆသေ သွၵ်ႈႁႃၵူၼ်းတၢႆ ဢိၵ်ႇၵူၼ်းမၢတ်ႇၸဵပ်းလႆႈၼၼ်ႉ ႁူၵ်းတူဝ်၊ ဢိၼ်ႇၸိၼ်ႇၼီႇယႃႇ ၽၢႆႇလူင်ႉလႅၼ်ႇႁူင်းၵေႃႇၵၢႆႇ သွင်ၵေႃႉ၊ ဢိၵ်ႇပႃးၶိူင်ႈၸႂ်ႉတိုဝ်း ၼႂ်းၵၢၼ်ၵမ်ႉထႅမ်ၽေးၽႅၼ်ႇလိၼ်ဝႆဢိင်ႇသၼ်ႇ 15 တၢၼ်ႇၼႆယဝ်ႉ။ ၸုမ်းၸွႆႈထႅမ်ၽေးၽႅၼ်ႇလိၼ်ဝႆ ဢၼ်လုၵ်ႉတၢင်းၼွၵ်ႈမိူင်း ၶဝ်ႈမႃးၸွႆႈထႅမ်ၼႂ်းမိူင်းႁူမ်ႈတုမ်ၼႆႉ တင်းသဵင်ႈတေမီးၵႂႃႇ 13 ၸုမ်းယဝ်ႉၼႆသေတႃႉ ပဵၼ်မိူင်းဢၼ်ထုၵ်ႇမႅၼ်ႈလူမ်ႉၵၼ်တင်းသိုၵ်းမၢၼ်ႈၵမ်ႈၼမ် ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုၵ်ႉတွၼ်းဢေႃႈၶႃႈ။ တွၼ်ႈၼႆႉၵေႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈဢမ်ႇပၼ်ၽူႈလူင်ႉလႅၼ်ႇမိူင်းထႆႇဝၢၼ်ႇ ၶဝ်ႈၸွႆႈထႅမ်ၵူၼ်းမိူင်းၼႆႉၵေႃႈ မီးၼင်ႇၼႆၶႃႈ ပီႈၼွင်ႉၶဝ်ၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၽူႈၼုမ်ႇၸုမ်းၶၢဝ်ႇ ၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉသေ ၶႃႈႁဝ်းလႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ယိၼ်းၸူမ်းထိုင် ၵူႈၵေႃႉၵူႈၵူၼ်း ၸိူဝ်းမႃးႁပ်ႉထွမ်ႇငိၼ်းပၼ်ႁႅင်းယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။